ပီႈၼွင်ႉၶဝ်ဢိူၺ်း ၵႂၢမ်းၵတိသၸ်ႉၸႃႇ ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်ႁဝ်းၶႃႈလႆႈယုမ်ႇလႆႈ တမ်းၸႂ်လႆႈယူႇၶႃႈဢေႃႈ။ ၵႂၢမ်းၵတိသၸ်ႉၸႃႇ မီးဝႆႉၵႃႈၼႂ်း ၵျၢမ်းဢၼႃႇၵတိ ဢီႇသႃႇယႃႉ မၢႆ 40 ၶေႃႈ 31 ၼၼ်ႉဝႃႈ ၽြႃးပဵၼ်ၸဝ်ႈ တေပၼ်ဢဵၼ်ႁႅင်းဢၼ်မႂ်ႇ ဢမ်ႇႁႂ်ႈႁဝ်းၶႃႈ ႁိူဝ်ႉၼူၼ်း ဝႃႈၼႆၶႃႈ။ သမ်ႉမီးဝႆႉၵႃႈၼႂ်း ဝုတ်ႉထုတၢၼ်ႇယေႇလ မၢႆ 33 ၶေႃႈ 27 ၼၼ်ႉဝႃႈ ၽြႃးပဵၼ်ၸဝ်ႈ တေႁိုပ်ႈပႅတ်ႈရၢၼ်ႇသူႇႁဝ်း ႁႂ်ႈႁဝ်းၶႃႈ ပႄႉရၢၼ်ႇသူႇ ဝႃႈၼႆၶႃႈဢေႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 12 ၶေႃႈ 9 ၼၼ်ႉ မီးဝႆႉဝႃႈ တၼ်းၶူဝ်းၸဝ်ႈယေႇသုၶရိၸ်ႈ ႁႄႉၶႅၼ်ႁဝ်းၶႃႈဢေႃႈ ဝႃႈၼႆၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 10 ၶေႃႈ 13 ၼၼ်ႉဝႃႈ ၽြႃးပဵၼ်ၸဝ်ႈ တေၸွႆႈတေထႅမ်ႁဝ်း ႁႂ်ႈႁဝ်းပႄႉၼႅင်ႇ တၢင်းဢၼ်ၸုင်ၸၢမ်းယႃႉယုၵ်ႉၼၼ်ႉဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 27 ၼၼ်ႉ မီးဝႆႉဝႃႈ ၸဝ်ႈယေႇသုၶရိၸ်ႈ မၼ်းၸဝ်ႈပၼ်တၢင်းၼိမ် ၵႃႈၼႂ်းႁူဝ်ၸႂ်ႁဝ်းဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းၵတိသၸ်ႉၸႃႇ ဢၼ်ႁဝ်းၶႃႈလႆႈၵႃႈတီႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၼၼ်ႉယူႇၶႃႈယဝ်ႉ။ မီးၵူၼ်းၵေႃႉၼိုင်ႈၶႃႈ။ ၵူၼ်းၵေႃႉၼႆႉ မၼ်းလႆႈၶၢမ်ႇတၢင်းဢၼ်ပိူၼ်ႈၶင်ဝႆႉ ၵႃႈၼႂ်းၶွၵ်ႈၶႃႈဢေႃႈ။ ၶွၵ်ႈၼၼ်ႉ ပိူၼ်ႈဢိုတ်းဝႆႉ ပိၵ်ႉဝႆႉၽၵ်းတူ ၵူၺ်းဢမ်ႇၵႃး ဢဝ်ၸိူၵ်ႈလဵၵ်းလူင် မတ်ႉၽၵ်းတူဝႆႉၶႃႈ။ ၼႆႉၵူၺ်းဢမ်ႇၵႃးၶႃႈ ၶဝ်ယင်းဢဝ်သူဝ်းဢၼ်ယႂ်ႇၼႃႇလုၵ်ႈၼိုင်ႈ ၶတ်းၸိူၵ်ႈလဵၵ်း ႁႂ်ႈလႆႈဢိုတ်းၽၵ်းတူဝႆႉၶႃႈဢေႃႈ။ ဢမ်ႇၸၢင်ႈဢွၵ်ႇ မၼ်းၶႂ်ႈဢွၵ်ႇ ဢမ်ႇဢွၵ်ႇလႆႈ။ မၼ်းတဝ်ႉတူၺ်းၽၵ်းတူ ဢီးတူၺ်းၽၵ်းတူသေတႃႉၵေႃႈ ၽၵ်းတူၼၼ်ႉ ဢမ်ႇၽုၺ်ႇၵႂႃႇလႆႈ။ ၵွပ်ႈပိူဝ်ႈၸိူၵ်ႈလဵၵ်းဢၼ်မတ်ႉ ၵွပ်ႈပိူဝ်ႈသူဝ်းဢၼ်ၶတ်းၸိူၵ်ႈလဵၵ်းၼၼ်ႉၶႃႈဢေႃႈ။ မၼ်းမီးတၢင်းတုၵ်ႉၶၶၼ်ၸႂ် ယၢပ်ႇၸႂ်တႄႉတႄႉ ၵႃႈၼႂ်းၶွၵ်ႈၼၼ်ႉၶႃႈ။ မၼ်းၶႂ်ႈလွတ်ႈတႄႉတႄႉၶႃႈ။ ၵူၺ်းၵႃႈ တေလႆႈႁဵတ်းႁိုဝ် ပေႃးမၼ်းမီးၵၢၵ်ႇသူဝ်း ဢၼ်တေၽုၺ်ႇသူဝ်းဢၼ်မတ်ႉၶတ်းၸိူၵ်ႈလဵၵ်းၼၼ်ႉ မၼ်းၸၢင်ႈတေဢွၵ်ႇလႆႈယူႇဢေႃႈ။ ၵၢၵ်ႇသူဝ်းၼၼ်ႉ မီးၵႃႈတီႈလႂ် မၼ်းတေႁဵတ်းႁိုဝ်လႆႈ။ မိူဝ်ႈဢၼ်မၼ်းၸႂ်လူႉ မၼ်းၼင်ႈယူႇၼိူဝ်ၵူႇတီႈၼွၼ်းၼၼ်ႉ မၼ်းလႆႈငိၼ်းသဵင်လဵၵ်းဢၼ်ၼိုင်ႈ တူၵ်းၵႂႃႇတီႈတႂ်ႈၵူႇမၼ်း။ မၼ်းတူၺ်းတႂ်ႈၵူႇမၼ်း မၼ်းႁၼ်သင် မၼ်းလႆႈႁၼ်ၵၢၵ်ႇသူဝ်းဢၼ်ၼိုင်ႈၶႃႈယဝ်ႉ။ ၵၢၵ်ႇသူဝ်းၼႆႉ ပဵၼ်ၵၢၵ်ႇသူဝ်းဢၼ်တေၽုၺ်ႇလႆႈ သူဝ်းဢၼ်ၶတ်းၸိူၵ်ႈလဵၵ်းၼၼ်ႉၶႃႈဢေႃႈ။ မၼ်းဢဝ်ၵၢၵ်ႇသူဝ်းၼၼ်ႉ ၵႂႃႇၵမ်းလဵဝ်လႄႈ ၵႂႃႇၽုၺ်ႇသူဝ်းဢၼ်ၶတ်းၸိူၵ်ႈလဵၵ်းၼၼ်ႉ ၽုၺ်ႇဢွၵ်ႇၵမ်းလဵဝ်လႄႈ မၼ်းၵေႃႈ လွတ်ႈဢွၵ်ႇၵႂႃႇၶႃႈယဝ်ႉဢေႃႈ။ ပီႈၼွင်ႉၶဝ်ဢိူၺ်း ၸဝ်ႈယေႇသုၶရိၸ်ႈ ပဵၼ်ၵၢၵ်ႇသူဝ်းဢၼ်တေၽုၺ်ႇပၼ် ႁႂ်ႈႁဝ်းၶႃႈ လွတ်ႈဢွၵ်ႇသေၵႃႈၼႂ်း ဝူတ်ႈဢပျတ်ႈ မိူင်းလေႃးၵီႇလေႃးၵ တင်းသဵင်ႈတင်းမူတ်းယူႇၶႃႈယဝ်ႉ။ ႁဝ်းၶႃႈၸိူဝ်းၼႆႉ မိူၼ်ၸိူင်ႉၼင်ႇ ၵူၼ်းၵေႃႉဢၼ်လႆႈၶမ်ဝႆႉၵႃႈၼႂ်းၶွၵ်ႈ ပဵၼ်တၢင်းဢၼ်ယၢပ်ႇၸႂ်ၶၼ်ၸႂ် ၵွပ်ႈပိူဝ်ႈ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ဢၼ်ႁဝ်းၶႃႈလႆႈႁဵတ်းၽိတ်းပူၼ်ႉလိူဝ်ၸိူဝ်းၼၼ်ႉၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈတေလွတ်ႈတေဢွၵ်ႇလႆႈ ၵႃႈၼႂ်းဝူတ်ႈဢပျတ်ႈလူင် ဢၼ်ႁဝ်းၶႃႈလႆႈတူၵ်းယူႇၶမ်ယူႇၼႆႉ တေလႆႈႁဵတ်းႁိုဝ်။ ႁဝ်းၶႃႈလူဝ်ႇၽြႃးၸဝ်ႈယေႇသုၶႃႈ။ မိူၼ်ၸိူင်ႉၼင်ႇ ၵူၼ်းၵေႃႉဢၼ်လူဝ်ႇၵၢၵ်ႇသူဝ်း ဢၼ်တေၽုၺ်ႇသူဝ်းၼၼ်ႉ ႁဝ်းၶႃႈလူဝ်ႇၸဝ်ႈယေႇသု ဢၼ်တေမႃးၸွႆႈထႅမ် ၵႄႇသႄႇ ၶျွတ်ႈဢဝ်ႁဝ်းၶႃႈၼၼ်ႉယူႇၶႃႈဢေႃႈ။ ႁဝ်းၶႃႈလႆႈၶၢမ်ႇတၢင်းဢၼ်ၽီႁၢႆႉ ၸႃႇတၢၼ်ႇမႃႇၼၢတ်ႈ ယႃႉၵဝ်းႁဝ်းၶႃႈ ၼိၵ်ႉၸၢၵ်ႈငႅၼ်းသေႁဝ်းၶႃႈ။ ႁဝ်းၶႃႈလႆႈၶမ်ယူႇၼႂ်းဢူင်ႉမိုဝ်းမၼ်း။ ဢမ်ႇၶႂ်ႈႁဵတ်းၵေႃႈလႆႈႁဵတ်းယူႇ၊ ဢမ်ႇၶႂ်ႈၵႂႃႇၵေႃႈလႆႈၵႂႃႇယူႇ။ ပဵၵ်ႉသမ်ႉဝႃႈႁဝ်းၶႃႈႁူႉဢမ်ႇလီ ၽိတ်းပိူင်တႃးၽြႃးပဵၼ်ၸဝ်ႈ ပဵၼ်ဝူတ်ႈဢပျတ်ႈလူင်သေတႃႉၵေႃႈ ႁဝ်းၶႃႈယင်းဢမ်ႇပူၼ်ႉဢမ်ႇလိူဝ်လႆႈ ၸႃႇတၢၼ်ႇမႃႇၼၢတ်ႈ ဢၼ်ပဵၼ်ၸဝ်ႈၶုၼ်ႁဝ်းၶႃႈၼၼ်ႉလႄႈ လႆႈၶၢမ်ႇႁဵတ်းၶႃႈမၼ်း လႆႈႁဵတ်းလႆႈမိူၵ်ႈယူႇ လႆႈတဵမ်ဝႆႉဝူတ်ႈဢပျတ်ႈၼၼ်ႉၸိုင် တေလႆႈႁဵတ်းႁိုဝ်လွတ်ႈ။ ၼင်ႇႁိုဝ်တေလွတ်ႈၼၼ်ႉ ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုယူႇၶႃႈဢေႃႈ။ ၵႃႈၼႂ်းမိူင်းၵူၼ်းၼႆႉ ႁဝ်းၶႃႈယၢမ်ႈလႆႈႁၼ် လွင်ႈတၢင်းဢၼ်လီၵူဝ်လီႁႄ လွင်ႈတၢင်းဢၼ်ယၢပ်ႇၸႂ်ၶၼ်ၸႂ် တုၵ်ႉၶသၢင်ႈလႄႈ ၼမ်ၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈလွင်ႈတၢင်းဢၼ်ႁဝ်းၶႃႈ ဢမ်ႇလူဝ်ႇဢမ်ႇၵဵၵ်ႉ ဢၼ်ပဵၼ်မႃးတီႈႁဝ်းၶႃႈ၊ လွင်ႈတၢင်းဢၼ်မႆႈၸႂ်ၶီၸႂ် ဢၼ်ႁွတ်ႈထိုင်မႃးၵႃႈတီႈႁဝ်းၶႃႈၸိူဝ်းၼၼ်ႉလႄႈ ၸွင်ႇႁဝ်းၶႃႈတေဝႃႈ ၼႂ်းမိူင်းလေႃးၵႃႉၼႆႉ ဢမ်ႇမီးၽြႃးပဵၼ်ၸဝ်ႈယဝ်ႉ ဝႃႈၼႆႁိုဝ်။ ၵူၼ်းၵမ်ႈၽွင်ႈ ၵွပ်ႈပိူဝ်ႈၶဝ်လႆႈၶၢမ်ႇ ၵွပ်ႈပိူဝ်ႈၶဝ်လႆႈထူပ်းလႆႈၺႃး တၢင်းဢၼ်ႁၢႆႉဢၼ်မိူၵ်ႈ ဢၼ်လီၵူဝ်လီႁႄ တုၵ်ႉၶသၢင်ႈလႄႈ ၼႂ်းမိူင်းၵူၼ်းၼႆႉလႄႈ ၶဝ်ယၢမ်ႈထၢင်ႇဝႃႈ ပေႃးၽြႃးပဵၼ်ၸဝ်ႈမီးတႄႉ ဢုပ်ႉပိူင်ႇလေႃးၵႃႉၼႆႉတႄႉ ဝႃႈၼႆၸိုင် ႁဵတ်းသင်လႄႈ မၼ်းၸဝ်ႈသမ်ႉႁႂ်ႈ တၢင်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢၼ်လီၵူဝ်လီႁႄၸိူဝ်းၼႆႉ လႆႈပေႃႇလႆႈပဵၼ်မႃးၶႃႈလႃႇ။ တူၺ်းၶႃႈလူး ဢိင်သၼ်ႇ ၵူၼ်းပဵၼ်ပၢၵ်ႇပဵၼ်ႁဵင် လႆႈဢသၢၵ်ႈလူႉ လႆႈသုမ်းလႆႈတၢႆ ၾႆးမႆႈ ႁိူၼ်းဝၢၼ်ႈသူၼ် ၵူၼ်းလႆႈတုၵ်ႉၶၶၢၼ်ၸႂ် ယၢပ်ႇၸႂ် ၼမ်ႉလွင်းၼမ်ႉထူမ်ႈ ႁိူၼ်းယေးလူႉလႅဝ် ၵူၼ်းၼႆႉၵေႃႈ လူႉသုမ်း လုၵ်ႈဢွၼ်ႇ ယင်းပႆႇႁူႉသင် လႆႈဢသၢၵ်ႈလူႉၵႂႃႇၸိူဝ်းၼႆႉ ၼႆၵေႃႈမီး။ ပေႃးၽြႃးပဵၼ်ၸဝ်ႈမီးတႄႉဝႃႈၼႆ မၼ်းၸဝ်ႈဢမ်ႇၵိုင်ႇပၼ်ဢၶႂၢင်ႉ ႁႂ်ႈလွင်ႈတၢင်းၸိူဝ်းၼႆႉ ဢၼ်လီၵူဝ်လီႁႄၸိူဝ်းၼႆႉ ပဵၼ်မႃးဝႃႈၼႆ ၵူၼ်းၵမ်ႈၽွင်ႈ ယၢမ်ႈလၢတ်ႈၸိူဝ်းၼႆႉယူႇဢေႃႈ။ ပီႈၼွင်ႉၶဝ်ဢိူၺ်း ဢိင်သၼ်ႇ ၾႆးမႆႈ ၼမ်ႉထူမ်ႈ ၵူၼ်းတၢႆ ႁဝ်းၶႃႈယၢမ်ႈလႆႈႁၼ်လႆႈငိၼ်း ၵူႈမိူဝ်ႈၵူႈဝၼ်း လၢႆပွၵ်ႈလၢႆၽဝ်ႇ ၵူႈတီႈၵူႈလႅၼ် ၼမ်တႄႉတႄႉၶႃႈလူး။ လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ ၵူၼ်းႁဝ်းၶႃႈႁဵတ်း မၼ်းပဵၼ်မႃးၸိူဝ်းၼႆႉ။ ၵႃႈဢၼ်ပဵၼ်မႃး ၼႂ်းလေႃးၵႃႉ ၵူႈၸိူဝ်ႉၵူႈမဵဝ်း ၽြႃးပဵၼ်ၸဝ်ႈ ႁူႉႁၼ်ထိုင် တင်းသဵင်ႈတင်းမူတ်းယူႇၶႃႈဢေႃႈ။ ၶူၼ်ႁူဝ်သူၸဝ်ႈႁဝ်းၶႃႈ ၵေႃႉလႂ်ၵေႃႉၼၼ်ႉ ႁၢင်ႈၽႂ်ႁၢင်ႈမၼ်း မီးလၢႆသဵၼ်ႈ ႁူင်ႈၵႂႃႇလၢႆသဵၼ်ႈ ၵိုတ်းၸႅၼ်ႇဝႆႉလၢႆသဵၼ်ႈ။ ပဵၵ်ႉသမ်ႉဝႃႈ ႁဝ်းၶႃႈယင်းဢမ်ႇႁူႉသေတႃႉၵေႃႈ မၼ်းၸဝ်ႈ ႁူႉႁၼ်ထိုင် တင်းသဵင်ႈတင်းမူတ်းၶႃႈ။ ၵၢပ်ႈၵႃႇလဢၼ်ပူၼ်ႉမႃး ၵၢပ်ႈၵႃႇလတေႃႇမႃးလဵဝ် ၵၢပ်ႈၵႃႇလဢၼ်တေပဵၼ်မႃး တင်းသဵင်ႈတင်းမူတ်း မၼ်းၸဝ်ႈ ႁူႉႁၼ်ထိုင် ၵႃႈမီး တင်းသဵင်ႈတင်းမူတ်းယူႇၶႃႈဢေႃႈ။ လွင်ႈတၢင်းဢၼ်ဝႃႈ ဢိင်သၼ်ႇ ၾႆးမႆႈ ၼမ်ႉထူမ်ႈ ၵူၼ်းတၢႆ ၶဝ်ႈၵႃႈမၢၵ်ႇပႅင်း ဢၼ်ဝႃႈၼႆႉ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈၵူၼ်းႁဝ်းၶႃႈ တုၵ်ႉၶလႄႈ ပၼ်မႃး ဢမ်ႇၸႂ်ႈၶႃႈ။ လွင်ႈတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄႈ တၢင်းဢၼ်လီၵူဝ်လီႁႄ ပဵၼ်မႃးၼႆႉၸိုင် ပဵၼ်တၢင်းဢၼ်ပၼ်သတိႁဝ်းၶႃႈ ႁႂ်ႈႁဝ်းၶႃႈ ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈၵူၺ်းၶႃႈ။ ႁႂ်ႈႁဝ်းၶႃႈ ႁူႉႁၼ် မုၼ်ၵုင်ႇၽြႃးပဵၼ်ၸဝ်ႈ မုၼ်ၽုင်းၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ လွင်ႈတၢင်းဢၼ်ပဵၼ်မႃး ၵႃႈမီးတင်းသဵင်ႈတင်းမူတ်း ဢၼ်လီဢၢမ်း ဢၼ်ႁဝ်းၶႃႈဢမ်ႇထၢင်ႇ ဢၼ်ႁဝ်းၶႃႈဢမ်ႇႁူႉ ၶႆႈၸႂ်ဝူၼ်ႉၸႂ် ဢမ်ႇၶိုတ်းဢမ်ႇထိုင်လႆႈၸိူဝ်းၼၼ်ႉ ပဵၼ်မႃး ပဵၼ်သၢၵ်ႈသေႇ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မီးတႄႉဢေႃႈ။ ပေႃးဢမ်ႇမီးၽြႃးပဵၼ်ၸဝ်ႈ ဢမ်ႇပဵၼ်ၸိူင်ႉၼၼ်။ လွင်ႈတၢင်းပဵၼ်မႃး ၵႃႈမီးတင်းသဵင်ႈတင်းမူတ်း ႁႂ်ႈႁဝ်းၶႃႈလႆႈတူၺ်းလႆႈႁၼ်ၽြႃးပဵၼ်ၸဝ်ႈ ႁႂ်ႈမုၼ်ၽုင်းမၼ်းၸဝ်ႈ ထၢင်ႇသႃးၵူၺ်းၶႃႈဢေႃႈ။ ၸႂ်ႈယူႇၶႃႈ။ မိူၼ်ဢိင်သၼ်ႇ ၾႆးမႆႈ ၼမ်ႉထူမ်ႈ ပဵၼ်သိုၵ်းပဵၼ်သိူဝ် ၵူႈၸိူဝ်ႉၵူႈမဵဝ်း တၢင်းဢၼ်ႁဝ်းၶႃႈလႆႈၶၢမ်ႇ တုၵ်ႉၶယၢပ်ႇၸႂ်ၵေႃႈမီး၊ ၶၢမ်ႇၸဵပ်းၶၢမ်ႇသႅပ်ႇၵေႃႈမီး၊ ဢသၢၵ်ႈၵူၼ်းလႆႈလူႉလႆႈသုမ်းၵႂႃႇၼႆၵေႃႈ မီးယူႇၶႃႈဢေႃႈ။ ႁဵတ်းသင်သမ်ႉပဵၼ်မႃး မိူင်းၵူၼ်းႁဝ်းၶႃႈ တေႃႈလဵဝ်ၼႆႉ ပဵၼ်ဝႆႉမီးဝႆႉၸိူင်ႉၼႆ ႁဝ်းၶႃႈႁူႉယူႇ ႁၼ်ယူႇၵူႈၵေႃႉၶႃႈၼေႃႈ။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ၽိတ်းၵၼ်မေႃးၵၼ် ႁဵတ်းတီႈၵၼ် ပွၵ်ႉၵၼ် ထုပ်ႉၵၼ် တိုၵ်းၵၼ် တေႃးၵၼ် ၽႅတ်ႉၵၼ် လႅၼ်ၵၼ် ၼိၵ်ႉၸၢၵ်ႇငႅၼ်းသေၵၼ် ႁဵတ်းဢၼ်ဢမ်ႇတြႃးၼိူဝ်ၵၼ် ဢဝ်ၵၼ်တၢႆ။ ဝၢၼ်ႈမိူင်း မိူင်းၼိုင်ႈလႄႈမိူင်းၼိုင်ႈ ဢမ်ႇထုၵ်ႇဢမ်ႇမေႃၵၼ် ၽိတ်းၵၼ် တိုၵ်းၵၼ် တေႃးၵၼ် ပဵၼ်သိုၵ်းပဵၼ်သိူဝ်ယူႇ။ ၵူၼ်းၼင်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ယင်းၽႅတ်ႉၵၼ် လႅၼ်ၵၼ် ႁိမ်ၵၼ် ႁူင်ႇၵၼ် လၵ်ႉၵၼ် ႁဝ်းၶႃႈႁဵတ်းဢၼ်ဢမ်ႇတြႃးၼိူဝ်ၵၼ် ၵွပ်ႈပိူဝ်ႈဢုၵ်ႉၸႃႇငိုၼ်းၶမ်းၶွင်ၶူဝ်း လေႃးၵီႇလေႃးၵႃႉ ၵူၼ်းမဵဝ်းၼိုင်ႈမဵဝ်းၼိုင်ႈ ႁဝ်းၶႃႈၽွၵ်ႈသႅတ်ႉၸႃႇၵၼ် ဢမ်ႇမီးသႅတ်ႉၸႃႇ ဢမ်ႇမီးတၢင်းႁၵ်ႉမႅတ်ႉတႃႇ လိူဝ်တေႃးၼႃႇသေပိူၼ်ႈ ၵူၼ်းၵမ်ႈၽွင်ႈ ယင်းဢမ်ႇႁဵတ်းဝၢတ်ႈၵူဝ်းၵွႆႇၽြႃးပဵၼ်ၸဝ်ႈ သမ်ႉၵႂႃႇႁဵတ်းဝၢတ်ႈၵူဝ်းၵွႆႇတၢင်ႇၸိူဝ်ႉတၢင်ႇမဵဝ်း ပဵၼ်တၢင်းဢၼ်လူလၢႆၸေႃႇၵႃႈၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈမႃး ဢၼ်ပဵၼ်ၽြႃးႁဝ်းၶႃႈၼၼ်ႉဢေႃႈ။ မိူင်းၵူၼ်းႁဝ်းၶႃႈၼႆႉ မီးဝႆႉတဵမ်ဝႆႉ တၢင်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ၼမ်ၼႃႇတႄႉတႄႉၶႃႈၼေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈ ၸင်ႇပၼ်ဢၶႂၢင်ႉ ႁႂ်ႈႁဝ်းၶႃႈလႆႈႁၼ်မၼ်းၸဝ်ႈ ႁႂ်ႈႁဝ်းၶႃႈၶႆႈၸႂ်ဝူၼ်ႉၸႂ်တူၺ်း ၵွပ်ႈသင်ပဵၼ်ၸိူင်ႉၼႆ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆ တေလႆႈႁဵတ်းႁိုဝ်။ မိူဝ်ႈပဵၼ်မႃးၼၼ်ႉ ႁဝ်းၶႃႈတေလႆႈၵၢဝ်ႇထိုင် သူးတွင်းလဝ်ႈယွၼ်း ဢိင်ပိုင်ႈဢႃးၵူဝ်းၽႂ်။ ဢၼ်ဝႃႈၼၼ်ႉ မၼ်းၸဝ်ႈၸင်ႇပၼ်သတိႁဝ်း ႁႂ်ႈႁဝ်းၶႃႈၶိုၼ်းၶုၵ်းၸႂ်လႆႈ ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ႁႂ်ႈႁဝ်းၶႃႈၶိုၼ်းႁူႉၸၵ်းမၼ်းၸဝ်ႈယူႇၶႃႈဢေႃႈ။ ႁဵတ်းႁႂ်ႈႁဝ်းၶႃႈ မီးတၢင်းဢၼ်ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းမၼ်းၸဝ်ႈယူႇၶႃႈဢေႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈတေလႆႈႁူႉ တေလႆႈႁၼ် တေလႆႈထူပ်း တေလႆႈၺႃး တၢင်းဢၼ်ၵူၼ်းႁႄ မႆႈၸႂ် ၶီၸႂ် ယၢပ်ႇၸႂ် မိူင်းလေႃးၵီႇလေႃးၵႃႉၼႆႉသေတႃႉၵေႃႈ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈၽြႃးပဵၼ်ၸဝ်ႈ၊ ယႃႇပေလိုမ်းမၼ်းၸဝ်ႈ။ ႁဝ်းၶႃႈယိင်ႈၶႅၼ်းထုၵ်ႇလီ ဢိင်ပိုင်ႈဢႃးၵူဝ်းမၼ်းၸဝ်ႈ ၼႂ်းလွင်ႈတၢင်းၵုမ်ႇၸိူဝ်ႉၵုမ်ႇမဵဝ်း တင်းသဵင်ႈတင်းမူတ်းယူႇၶႃႈ။ ပဵၼ်မႃးၸိူင်ႉႁိုဝ်ၼႆၵေႃႈ ယႃႇပေၵူဝ်၊ ယုမ်ႇမၢတ်ႈၽြႃးပဵၼ်ၸဝ်ႈ မၼ်ႈမၼ်ႈၶိုင်ၶိုင်သေၵမ်းၶႃႈ။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈၼၼ်ႉ မၼ်းၸဝ်ႈတၵ်းယူႇၽၢႆႇၶဝ်လႄႈ ပၼ်တၢင်းလီမင်ႇၵလႃႇတီႈၶဝ်။ ၸိူဝ်ႉၼင်ႇၵႂၢမ်းၵတိသၸ်ႉၸႃႇၽြႃးပဵၼ်ၸဝ်ႈမီးၼၼ်ႉ မၼ်းၸဝ်ႈတေႁႂ်ႈလႆႈတဵမ်ထူၼ်ႈ ပေႃးပဵၼ်တင်းသဵင်ႈတင်းမူတ်း ဝႃႈၼႆယူႇၶႃႈဢေႃႈ။ ၵႂၢမ်းၵတိဢၼ်ဝႃႈၼၼ်ႉ ႁဝ်းၶႃႈႁူႉယူႇၶႃႈၼေႃႈ ပဵၼ်ၸိူင်ႉႁိုဝ်။ ပေႃးဝႃႈႁဝ်းၶႃႈတေလႆႈဝႆႉၵႂၢမ်းၵတိသၸ်ႉၸႃႇတေႃႇပိူၼ်ႈယဝ်ႉဝႃႈၼႆၸိုင် ၵႂၢမ်းၵတိသၸ်ႉၸႃႇၼၼ်ႉ မၼ်းတေလႆႈပဵၼ် မၼ်းတေလႆႈတဵမ်ထူၼ်ႈၶႃႈ။ ပေႃးဢမ်ႇႁဵတ်းႁႂ်ႈၵႂၢမ်းၵတိသၸ်ႉၸႃႇတဵမ်ထူၼ်ႈဝႃႈၼႆၸိုင် ႁဝ်းၶႃႈဝႃႈ ၽွၵ်ႈသၸ်ႉၸႃႇ၊ ၵူၼ်းဢၼ်ဢမ်ႇမီးၵတိ၊ ၵူၼ်းဢၼ်ဢမ်ႇမီးသၸ်ႉၸႃႇ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ပေႃးႁဝ်းၶႃႈလႆႈပၼ်ၵတိသၸ်ႉၸႃႇတေႃႇပိူၼ်ႈတၢင်ႇၵေႃႉၼႆၵေႃႈ ႁဝ်းၶႃႈတေလႆႈပႂ်ႉၵႂၢမ်းၵတိသၸ်ႉၸႃႇႁဝ်း ႁႂ်ႈၵႂၢမ်းၵတိသၸ်ႉၸႃႇႁဝ်းၶႃႈၼၼ်ႉ ဢမ်ႇလႆႈလူႉလႆႈလႅဝ်၊ တေႁႂ်ႈလႆႈတႄႇမၼ်ႈ တေႁႂ်ႈလႆႈတဵမ်ထူၼ်ႈ တေႁႂ်ႈလႆႈပဵၼ်ယူႇၶႃႈ ပီႈၼွင်ႉၶဝ်ဢိူၺ်း။ ၵႂၢမ်းၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ပၼ်ဝႆႉၵႃႈတီႈၵူၼ်းၼၼ်ႉၵေႃႈ ပဵၼ်ဢၼ်တႄႇမၼ်ႈၶႃႈ၊ ဢမ်ႇလူႉဢမ်ႇလႅဝ် ဢမ်ႇသုတ်းဢမ်ႇယွမ်းသေဢိတ်းၶႃႈ။ ၸိူဝ်ႉၼင်ႇလႆႈလၢတ်ႈၼၼ်ႉ တေလႆႈပဵၼ်တင်းသဵင်ႈတင်းမူတ်း။ ၸိူဝ်ႉၼင်ႇလႆႈမီးၵတိၼၼ်ႉၸိုင် တေႁႂ်ႈလႆႈတဵမ်ထူၼ်ႈ တင်းသဵင်ႈတင်းမူတ်းယူႇၶႃႈဢေႃႈ။ ပူႇထဝ်ႈလူင်ၵေႃႉၼိုင်ႈ ဢၼ်လႆႈမီးၸိုဝ်ႈဝႃႈ ဢႃႇပြႃႇႁၢမ်ႇၼၼ်ႉၸိုင် မၼ်းပဵၼ်ပူႇထဝ်ႈ၊ မေးမၼ်းပဵၼ်ယႃႈထဝ်ႈ၊ သွင်ၶႃပူႇယႃႇ၊ ဢသၢၵ်ႈမီး 90 ပၢႆ၊ ဢမ်ႇမီးလုၵ်ႈမီးလၢင်းသေၵေႃႉ။ ၵူၺ်းၵႃႈ ပူႇထဝ်ႈဢႃႇပြႃႇႁၢမ်ႇၼႆႉ မၼ်းပဵၼ်ၵေႃႉယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ၊ မၼ်းပဵၼ်ၵေႃႉလူဝ်ႇသေၵူဝ်ယမ်ၽြႃးပဵၼ်ၸဝ်ႈ၊ မၼ်းပဵၼ်ၵေႃႉႁဵတ်းဝတ်ႉၵူႈၵွႆႇၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်းလႄႈ မဵတ်ႉတႃႇၵရုၼႃႇၽြႃးပဵၼ်ၸဝ်ႈ တူၵ်းႁွတ်ႈတူၵ်းထိုင်ၵႃႈၼိူဝ်မၼ်းၶႃႈဢေႃႈ။ ၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီၵႃႈတီႈမၼ်းၶႃႈဢေႃႈ။ ၽြႃးပဵၼ်ၸဝ်ႈပၼ်ဝႆႉၵတိသၸ်ႉၸႃႇတီႈ ပူႇထဝ်ႈဢႃႇပြႃႇႁၢမ်ႇဝႃႈ မၼ်းတေလႆႈလုၵ်ႈလႆႈလၢင်းသေလႄႈ လုၵ်ႈလၢင်းမၼ်းၸိူဝ်းၼၼ်ႉ တေလႆႈၶၢမ်ႇမင်ႇၵလႃႇတၢင်းလီယႂ်ႇၼမ်ၼႃႇ။ ၸိူဝ်ႉၶိူဝ်းလုၵ်ႈလၢင်းမၼ်းၸိူဝ်းၼႆႉၵေႃႈ တေယႂ်ႇၽႄႈၼမ်ၶိုၼ်ႈမႃး၊ တေပဵၼ်ၸိူဝ်ႉၶိူဝ်းဢၼ်ႁႅင်းယႂ်ႇ၊ ၸိူဝ်ႉၶိူဝ်းဢၼ်လႆႈမင်ႇၵလႃႇ၊ ၸိူဝ်ႉၶိူဝ်းဢၼ်လႆႈဢုပ်ႉပိူင်ႇဝၢၼ်ႈမိူင်း ဢၼ်သႃႇယႃႇမူၼ်ႈပျေႃႇ ဝႃႈၼႆၶႃႈဝႃႈဢေႃႈ။ ဢႃႇပြႃႇႁၢမ်ႇ ဢသၢၵ်ႈပေႃးမီး 94 ပီယဝ်ႉ ၸွင်ႇတေပဵၼ်လႆႈၶႃႈၼႄ။ မေးမၼ်းယႃႈထဝ်ႈၼၼ်ႉ ဢသၢၵ်ႈမီး 89 ပီယဝ်ႉ ၸွင်ႇတေမီးလုၵ်ႈမီးလၢင်းလႆႈယူႇၶႃႈႁိုဝ်။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးဢၼ်တွၼ်ႈၼိုင်ႈ ႁဵတ်းပဵၼ်လႆႈ တင်းသဵင်ႈတင်းမူတ်းယူႇၶႃႈဢေႃႈ။ ၸိူဝ်ႉၼင်ႇၵႂၢမ်းၵတိသၸ်ႉၸႃႇတေႃႇမျၢတ်ႈၽြႃးပဵၼ်ၸဝ်ႈမီးဝႃႈ မၼ်းၸဝ်ႈတေပၼ်မင်ႇၵလႃႇတၢင်းလီၵႃႈတီႈဢႃႇပြႃႇႁၢမ်ႇ၊ တေႁႂ်ႈလုၵ်ႈလၢၼ်မၼ်း ပဵၼ်ၸိူဝ်ႉၶိူဝ်းဢၼ်ယႂ်ႇသုင် တေလႆႈဢုပ်ႉဝၢၼ်ႈဢုပ်ႉမိူင်းၼၼ်ႉၸိုင် ၸႂ်ႈတႄႉဢေႃႈ။ မိူဝ်ႈဢႃႇပြႃႇႁၢမ်ႇလႆႈဢသၢၵ်ႈ 100 ပီ၊ မေးမၼ်းၸႃႇရေး လႆႈဢသၢၵ်ႈ 90 ပီၼၼ်ႉၸိုင် ၶဝ်လႆႈလုၵ်ႈၸၢႆးၵေႃႉၼိုင်ႈၶႃႈဢေႃႈ။ လုၵ်ႈၸၢႆးၵေႃႉၼၼ်ႉ ႁွင်ႉၸိုဝ်ႈဝႃႈ ဢိၸၵ်ႉ ဝႃႈၼႆၶႃႈဝႃႈၼေႃႈ။ တႄႇၸႃႉဢဝ်ၸိူဝ်ႉၶိူဝ်းဢိၸၵ်ႉလႄႈ သိုပ်ႇလူင်းမႃး လုၵ်ႈလၢၼ်မၼ်းၸိူဝ်းၼၼ်ႉ ၽြႃးပဵၼ်ၸဝ်ႈသိုပ်ႇလႄႈပၼ်မင်ႇၵလႃႇတၢင်းလီ ယႂ်ႇၼမ်ၼႃႇတႄႉတႄႉ။ ပေႃးၽတ်းတူၺ်းၵႃႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 26 ၶေႃႈ 3 ၼၼ်ႉၸိုင် မီးဝႆႉဝႃႈ ၽြႃးပဵၼ်ၸဝ်ႈဝႃႈ ၵဝ်တၵ်းယူႇၽၢႆႇမႂ်းလႄႈ ပၼ်တၢင်းလီတီႈမႂ်းဢေႃႈ။ လွင်ႈမၼ်းၸမ်ႉ ၵဝ်တၵ်းပၼ်မိူင်းၼႆႉတီႈမႂ်း ဢိၵ်ႇတင်းၸိူဝ်ႉၶိူဝ်းမႂ်းဢေႃႈ။ ၵဝ်တၵ်းႁႂ်ႈၵႂၢမ်းဢၼ်ၵဝ်တိူင်ႇဝႃႈဝႆႉတီႈပေႃႈမႂ်း ဢႃႇပြႃႇႁၢမ်ႇၼၼ်ႉ လႆႈတႄႇပဵၼ်ဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈဝႃႈ ၵႂၢမ်းဢၼ်မၼ်းၸဝ်ႈလႆႈတိူင်ႇဝႃႈ ၵတိသၸ်ႉၸႃႇဢၼ်မၼ်းၸဝ်ႈလႆႈပၼ်ဝႆႉၵႃႈတီႈဢႃႇပြႃႇႁၢမ်ႇၼၼ်ႉ တေလႆႈတႄႇပဵၼ်ၵႃႈတီႈလုၵ်ႈလၢၼ်မၼ်း ဝႃႈၼႆၶႃႈဝႃႈဢေႃႈ။ ၸႂ်ႈတႄႉၶႃႈယဝ်ႉ။ လုၵ်ႈလၢၼ်မၼ်းၸိူဝ်းၼၼ်ႉ လႆႈႁဵတ်းၸဝ်ႈႁဵတ်းၶုၼ် လႆႈၸမ်ၸႃး မိူင်းဢၼ်သႃႇယႃႇလီပျေႃႇ ဢၼ်ပဵၼ်မိူင်းၶႃႇၼၢၼ်း ဢၼ်ၽြႃးပဵၼ်ၸဝ်ႈပၼ်တီႈၶဝ်ၼၼ်ႉၶႃႈဢေႃႈ ပီႈၼွင်ႉၶဝ်ဢိူၺ်း။ ၽြႃးပဵၼ်ၸဝ်ႈယင်းပၼ်ၵတိသၸ်ႉၸႃႇဝႆႉတီႈၶဝ်ဝႃႈ ၸိူဝ်ႉၶိူဝ်းဢႃႇပြႃႇႁၢမ်ႇ တင်းသဵင်ႈတင်းမူတ်း လုၵ်ႈလၢၼ်မၼ်း သိုပ်ႇသိုပ်ႇတၢမ်းတၢမ်း ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်း တေပဵၼ်ၸိူဝ်ႉၶိူဝ်း ဢၼ်လႆႈမင်ႇၵလႃႇတၢင်းလီ တီႈၽြႃးပဵၼ်ၸဝ်ႈ ဝႃႈၼႆၶႃႈဝႃႈဢေႃႈ။ ၸိူဝ်ႉၶိူဝ်းမၼ်း တင်းသဵင်ႈတင်းမူတ်း တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸွႆႈထႅမ်၊ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈယူႇၽၢႆႇၶဝ်သေလႄႈ ပၼ်တၢင်းလီမင်ႇၵလႃႇၵႃႈတီႈၶဝ် ဝႃႈၼႆၶႃႈ။ ၸႂ်ႈတႄႉၶႃႈ။ လွင်ႈတၢင်းၼႆႉ ပဵၼ်မႃးၸဵမ်မိူဝ်ႈပီမိူင်းႁိုင်ၼႃႇ ဢၼ်ႁူဝ်ႁဵင်ပီမႃးၼၼ်ႉၶႃႈယဝ်ႉဢေႃႈ။ ၸိူဝ်ႉၶိူဝ်းဢႃႇပြႃႇႁၢမ်ႇ ဢၼ်သိုပ်ႇလူင်းမႃးတေႃႇထိုင်ဝၼ်းမိူဝ်ႈလဵဝ်ၼႆႉ ပဵၼ်ၸိူဝ်ႉၶိူဝ်းဢိသရေးလ ဢၼ်ဝႃႈ ဢိသရေး ဢၼ်ဝႃႈၼၼ်ႉၶႃႈဢေႃႈ။ ၵူၼ်းမဵဝ်းဢိသရေးၶဝ်ၸိူဝ်းၼႆႉ ပဵၼ်ၸိူဝ်ႉၶိူဝ်းဢႃႇပြႃႇႁၢမ်ႇ တင်းသဵင်ႈတင်းမူတ်းၶႃႈယဝ်ႉ။ ၸိူဝ်ႉၶိူဝ်းဢိသရေး မိူင်းဢိသရေး ပဵၼ်ၸိူဝ်ႉၶိူဝ်း ပဵၼ်မိူင်းၸိူဝ်ႉၶိူဝ်းဢႃႇပြႃႇႁၢမ်ႇ တင်းသဵင်ႈတင်းမူတ်းၶႃႈ။ ၵွပ်ႈပိူဝ်ႈၼႆလႄႈ ၵူၼ်းမဵဝ်းဢိသရေးၶဝ် မိူင်းဢိသရေးၶဝ်ၼႆႉ ယင်းလႆႈၶၢမ်ႇတၢင်းလီမင်ႇၵလႃႇ ၽြႃးပဵၼ်ၸဝ်ႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉယူႇၶႃႈဢေႃႈ။ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပၼ်မင်ႇၵလႃႇတၢင်းလီ ၸွႆႈထႅမ်တေႃႇထိုင်ႁွတ်ႈဝၼ်းမိူဝ်ႈလဵဝ်ၼႆႉယူႇၶႃႈဢေႃႈ။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ပေႃးလႆႈပၼ်ဝႆႉၼၼ်ႉၸိုင် တေဢမ်ႇသုတ်းဢမ်ႇယွမ်း တေလႆႈတဵမ်ထူၼ်ႈ တင်းသဵင်ႈတင်းမူတ်းယူႇၶႃႈ။ ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ တပႄးလုၵ်ႈလၢင်းၽြႃးပဵၼ်ၸဝ်ႈ တေႃႇမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတေလႆႈႁပ်ႉၶၢမ်ႇဢဝ် တၢင်းလီမင်ႇၵလႃႇၵတိၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ႁဝ်းၶႃႈတေလႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ယူႇၽၢႆႇႁဝ်းၶႃႈတႄႉလႄႈ ၸွႆႈထႅမ်ႁဝ်းၶႃႈယူႇၶႃႈဢေႃႈ။ ၵေႃႉဢၼ်ႁူႉၸၵ်းၽြႃးပဵၼ်ၸဝ်ႈ ၵေႃႉဢၼ်ရူဝ်ႇသေႇၵူဝ်ယမ်ၽြႃးပဵၼ်ၸဝ်ႈ ၵေႃႉဢၼ်ႁဵတ်းဝၢတ်ႈၵူဝ်းၵွႆႇၽြႃးပဵၼ်ၸဝ်ႈ ၸိူဝ်ႉၼင်ႇဢႃႇပြႃႇႁၢမ်ႇၼၼ်ႉ တေလႆႈမင်ႇၵလႃႇတၢင်းလီၵတိၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈယူႇၶႃႈ။ ႁဝ်းၶႃႈယူႇတီႈလႂ်ၼႆၵေႃႈ ၽြႃးပဵၼ်ၸဝ်ႈတေယူႇၸွမ်းႁဝ်းၶႃႈယူႇၶႃႈ။ ႁဝ်းၶႃႈႁဵတ်းဢီႈသင်ၼႆၵေႃႈ ၽြႃးပဵၼ်ၸဝ်ႈတေၸွႆႈထႅမ်ႁဝ်းၶႃႈယူႇၶႃႈ။ မိူဝ်ႈႁဝ်းၶႃႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄးၼၼ်ႉၵေႃႈ ၽြႃးပဵၼ်ၸဝ်ႈမၼ်းၸဝ်ႈတေၸွႆႈတေထႅမ်ႁဝ်းၶႃႈယူႇၶႃႈဢေႃႈ။ မိူဝ်ႈလႆႈၶၢမ်ႇတၢင်းဢၼ်ပိူၼ်ႈယႃႉၵဝ်း လႆႈၶၢမ်ႇတၢင်းဢၼ်ပိူၼ်ႈပႄႉၵိၼ် လႆႈၶၢမ်ႇတၢင်းဢၼ်ပိူၼ်ႈၼိၵ်ႉၸၵ်ႉငႅၼ်းသႄး လႆႈၶၢမ်ႇတၢင်းဢၼ်ပိူၼ်ႈႁဵတ်းဢမ်ႇပေႃးၼင်ႇႁိုဝ်ၼၼ်ႉၵေႃႈ ၸိူဝ်ႉၼင်ႇႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈတေယူႇၽၢႆႇႁဝ်းၶႃႈ တေၸွႆႈတေထႅမ်ႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈဢမ်ႇလူဝ်ႇၵူဝ် ႁဝ်းၶႃႈဢမ်ႇလူဝ်ႇၸႂ်လူႉ။ ႁဝ်းၶႃႈလႆႈႁၼ် ၸိူဝ်ႉၶိူဝ်းဢႃႇပြႃႇႁၢမ်ႇ မိူဝ်ႈၶဝ်ဢမ်ႇမီးၶဝ်ႈၼမ်ႉတၢင်းၵိၼ် တုၵ်ႉၶၶၢၼ်ၸႂ်ယၢပ်ႇၸႂ် ယူႇၼႂ်းႁူၺ်ႈၼႂ်းထိူၼ်ႇၼၼ်ႉ ၽြႃးပဵၼ်ၸဝ်ႈလဵင်ႉလူၶဝ်ယူႇၶႃႈဢေႃႈ။ ၽြႃးပဵၼ်ၸဝ်ႈႁႂ်ႈၶဝ်ႈမုၼ်းလုၵ်ႉမိူင်းၵၢင်ႁၢဝ်တူၵ်းမႃးၼိူဝ်လိၼ် ႁႂ်ႈၸိူဝ်ႉၶိူဝ်းဢႃႇပြႃႇႁၢမ်ႇ ၵူၼ်းဢိသရေးလၶဝ်ၸိူဝ်းၼၼ်ႉ လႆႈၵဵပ်းလႆႈၵိၼ် ဢိမ်ႇတွင်ႉၵူႈၵေႃႉ။ လိူဝ်သေၼၼ်ႉၵူၺ်းဢမ်ႇၵႃး ၽြႃးပဵၼ်ၸဝ်ႈယင်းႁႂ်ႈၼူၵ်ႉၶုမ်ႇတူၵ်းလူင်းမႃးၵႃႈၼိူဝ်လိၼ်လႄႈ ႁႂ်ႈၶဝ်တီႉၺွပ်းဢဝ် ႁႂ်ႈၶဝ်လႆႈၵိၼ် ႁႂ်ႈလႆႈပဵၼ်ၼိူဝ်ႉပဵၼ်ႁႅင်းပုၼ်ႈၶဝ်ယူႇၶႃႈဢေႃႈ။ လီဢၢမ်းၵႃႈႁိုဝ်ၶႃႈ။ ၶဝ်ဢမ်ႇမီးၼမ်ႉၵိၼ် ဢိုပ်းယၢၵ်ႈသေတႃႉၵေႃႈ ၽြႃးပဵၼ်ၸဝ်ႈႁႂ်ႈၼမ်ႉလုၵ်ႉသေၵႃႈတီႈမၢၵ်ႇႁိၼ် လႆဢွၵ်ႇမႃးသေလႄႈ ႁႂ်ႈၶဝ်လႆႈၵိၼ် လဵင်ႉတွင်ႉၶဝ် လီဢၢမ်းၵႃႈႁိုဝ်ၶႃႈ။ မိူဝ်ႈၶဝ်ပႆယူႇၵႂႃႇယူႇၼႂ်းႁူၺ်ႈၼႂ်းထိူၼ်ႇၼၼ်ႉၵေႃႈ ၼင်ႇႁိုဝ်တေလႆႈပဵၼ်တၢင်းဢၼ်ၼႄတၢင်းၶဝ်ၼၼ်ႉၸိုင် မိူဝ်ႈၶိင်ႇၵၢင်ဝၼ်း ၽြႃးပဵၼ်ၸဝ်ႈဢဝ်တင်းမွၵ်ႇၵုမ်ႇသေလႄႈ ၼႄပၼ်တၢင်းၶဝ် ဢွၼ်သူင်ႇၶဝ်။ ၶိင်ႇၵၢင်ၶမ်ႈၵၢင်ၶိုၼ်းလပ်းသိင်ႇၼႆၵေႃႈ ၽြႃးပဵၼ်ၸဝ်ႈႁႂ်ႈၵႅၼ်ႇၾႆးလႅင်းမႃးသေလႄႈ ဢွၼ်ၶဝ်သူင်ႇၶဝ် ၼႄတၢင်းၶဝ် ၼႂ်းလပ်းသိင်ႇ ဝႃႈၼႆ ႁဝ်းၶႃႈလႆႈႁၼ်ၶႃႈဢေႃႈ။ လီဢၢမ်းတႄႉၶႃႈၼေႃႈ။ ပိၵ်ႉသမ်ႉဝႃႈ ဝၢၼ်ႈမိူင်းဢၼ်ၶဝ်တေလႆႈၶဝ်ႈ ၶဝ်တေလႆႈယူႇ ၶဝ်တေလႆႈၸၢမ်ၸႃႉဢုပ်ႉပိူင်ႇၼၼ်ႉ မီးဝႆႉၽေးၶဵၼ်ရၼ်ႇသူႇ ၼမ်ၼႃႇႁႅင်းယႂ်ႇၼႃႇသေတႃႉၵေႃႈ ၽြႃးပဵၼ်ၸဝ်ႈယူႇၽၢႆႇၶဝ် ၸွႆႈၶဝ်ထႅမ်ၶဝ်လႄႈ ၶဝ်လႆႈပႄႉရၼ်ႇသူႇၶဝ်သေလႄႈ သိမ်းဢဝ်ဝၢၼ်ႈမိူင်းဢၼ်ၽြႃးပဵၼ်ၸဝ်ႈပၼ်ၵႃႈတီႈၶဝ်ၼၼ်ႉၶႃႈဢေႃႈ။ ဢမ်ႇဢဝ်ၵွင်ႈဢဝ်ၵၢင်ႇ ဢဝ်လၢပ်ႇဢဝ်လႅဝ်းသေလႄႈတိုၵ်း ဢဝ်တင်းတၼ်းၶူဝ်းၽြႃးပဵၼ်ၸဝ်ႈလႄႈတိုၵ်းၼၼ်ႉ ၶဝ်ပႄႉတႄႉၶႃႈဢေႃႈ။ မိူၼ်ၸိူင်ႉၼင်ႇ လမ်းမိူင်းယေႇရိၶေႃးလူင် သုင်ၼႃႇ ၼၵ်းၼႃႇ ယႂ်ႇၼႃႇၼၼ်ႉ ၶဝ်ဢမ်ႇၸၢင်ႈၶိုၼ်ႈ ၶဝ်ဢမ်ႇၸၢင်ႈၶဝ်ႈ ၶဝ်ဢမ်ႇၸၢင်ႈယႃႉ ႁႂ်ႈလူႉႁႂ်ႈလႅဝ်။ ၵူၺ်းၵႃႈ လမ်းမိူင်းလူင်ယေႇရိၶေႃးၼၼ်ႉ ၽြႃးပဵၼ်ၸဝ်ႈ ဢဝ်တင်းမုၼ်ၽုင်းတၼ်းၶူဝ်းမၼ်းၸဝ်ႈသေလႄႈ ႁႂ်ႈလူမ်ႉပၢင်းၵႂႃႇတင်းသဵင်ႈတင်းမူတ်း လူႉလႅဝ်ပႅတ်ႈတင်းသဵင်ႈတင်းမူတ်း ႁႂ်ႈၵူၼ်းဢိသရေးလၸိူဝ်းၼၼ်ႉ ၶဝ်ႈၵႃႈၼႂ်းမိူင်းသေလႄႈ သိမ်းဢဝ်မိူင်းၼၼ်ႉၶႃႈဢေႃႈ။ လီဢၢမ်းတႄႉၶႃႈၼေႃႈ။ ၵွပ်ႈပိူဝ်ႈၼႆၸင်ႇဝႃႈ ပေႃးၽြႃးပဵၼ်ၸဝ်ႈ ယူႇၽၢႆႇႁဝ်းၶႃႈဝႃႈၼႆၸိုင် ႁဝ်းၶႃႈလူဝ်ႇၵူဝ်သင်။ ပေႃးၽြႃးပဵၼ်ၸဝ်ႈ ယူႇၽၢႆႇႁဝ်းၶႃႈဝႃႈၼႆၸိုင် ႁဝ်းၶႃႈတေဢမ်ႇသုမ်း။ ပေႃးၽြႃးပဵၼ်ၸဝ်ႈ ယူႇၽၢႆႇႁဝ်းၶႃႈဝႃႈၼႆၸိုင် ႁဝ်းၶႃႈတေလႆႈမင်ႇၵလႃႇတၢင်းလီလႄႈ ပႄႉၼႅင်ႇဢၼ်ႁၢႆႉမိူၵ်ႈ ၼႂ်းမိူင်းလေႃးၵႃႉၼႆႉ ၵူႈၵေႃႉၵူႈၵူၼ်းယူႇၶႃႈ။ ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈထႃႇဝရႃႉၽြႃး ပၼ်မင်ႇၵလႃႇတၢင်းလီ တီႈဢႃႇပြႃႇႁၢမ်ႇ တင်းလုၵ်ႈလၢၼ်ၸိူဝ်ႉၶိူဝ်းမၼ်း တေႃႇထိုင်ဝၼ်းလဵဝ်ၼႆႉၼၼ်ႉ ႁဝ်းၶႃႈၼႆႉၵေႃႈ ပေႃးဝႃႈယုမ်ႇမၢတ်ႈၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းမၼ်းၸဝ်ႈ ႁဵတ်းဝၢၼ်ႇၵူႈၵႆႇ ဝႆႈသႃမၼ်းၸဝ်ႈ ဝႃႈၼႆၸိုင် တၢင်းလီမင်ႇၵလႃႇ ၽြႃးပဵၼ်ၸဝ်ႈၼၼ်ႉ တေတူၵ်းႁွတ်ႈတူၵ်းထိုင် ၵႃႈၼိူဝ်ႁဝ်းၶႃႈ ၵူၺ်းဢမ်ႇၵႃးၶႃႈ လုၵ်ႈလၢၼ်ႁဝ်းၶႃႈၼႆႉၵေႃႈ တေလႆႈႁပ်ႉဢဝ် တၢင်းလီမင်ႇၵလႃႇ ၽြႃးပဵၼ်ၸဝ်ႈ သိုပ်ႇသိုပ်ႇတၢမ်တၢမ်ယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈရမ်ႇၼႃႈၶႃႈ ၵူႈၵေႃႉ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ် ၽြႃးၸဝ်ႈယေႇသုလႄႈ ႁဵတ်းဝၢၼ်ႇၵူႈၵႆႇ ဝႆႈသႃမၼ်းၸဝ်ႈသေၵမ်း။ ႁဝ်းၶႃႈတေလႆႈႁပ်ႉၶၢမ်ႇဢဝ် တၢင်းလီမင်ႇၵလႃႇ တီႈၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ်ၶႃႈ။ တေလႆႈၶၢမ်ႇတၢင်း ၽြႃးပဵၼ်ၸဝ်ႈ ၸွႆႈထႅမ်ႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ။ ၸူဝ်ႈလုၵ်ႈပၢၼ်လၢၼ်ႁဝ်းၶႃႈၼႆႉၵေႃႈ ယင်းတေလႆႈသိုပ်ႇလႄႈ ႁပ်ႉၶၢမ်ႇဢဝ် တၢင်းလီမင်ႇၵလႃႇ ၵႃႈတီႈၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ ဝႃႈၼႆ။ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈရမ်ႇၼႃႈၶႃႈ ဢိတ်းၼိုင်ႈၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇၼႃႈၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။